ၼႆႉၵေႃႈ မၼ်းႁဵဝ်ႇလႃႈၼႃႈ။ ဢဝ်မႃးၵေႃႈ မႃးပဵၼ်လၢႆၵေႃႈ တေလွၼ်ႉၸိူင်ႉၼႆ ၵူဝ်လႄႈၼႃႈ။ ၶိုဝ်းမၢၵ်ႇၵေႃႈ မၢၵ်ႇၸိုဝ်ႈၵေႃႈၼၼ်ႉ ၶိုဝ်းဢၼ်မၢၵ်ႇၵူဝ်ၼႆႉ။ မၼ်း မၢၵ်ႇၵေႃႈ မၼ်းမိူၼ်ယူႇၼႆႉ ၵမ်းၵမ်း ၵမ်းပႆႇတၼ်း ႁူဝ်ယႂ်ႇၼၼ်ႉၵေႃႈ ႁူင်ႈပႅတ်ႈတီႈၼႆႈၼႃႇ။ တေသမ်ႉပူၵ်းတူၺ်းၵွၼ်ႇ။ ပူၵ်းၼႆႉ ႁူဝ်ယႂ်ႇမႃးၼႆၵႃႈ။ ပေႃးႁူႉမၼ်းၼႃႇ မၼ်းယၢမ်ႈ မၼ်းလႆႈသႂ်ႇ ပုၼ်ႈၵေႃႈ မၼ်းၵေႃႈတေႁူဝ်ယႂ်ႇမႃးၼႃႇၵႃႈ။ ၸပ်းတူၺ်းၵွၼ်ႇ။ ယဵၼ်မၼ်းပႅတ်ႈလၢႆၼႃႇၵႃႈ။ ၼႆႉယူႇၵၼ် ႁဵတ်းၵၢၼ်ၵၼ်ၼႆႉ။ ၼႆႉၸၢင်ႈၵၼ်လႄႈလႃႈ၊ မိူဝ်ႈၼႆႉ မၼ်းတေဝၼ်းမီးလႃႈ၊ မီးၵၢၼ်ႁဝ်း လၢႆလၢႆ လၢႆ ယူႇလၢႆ လၢႆၵၢၼ်လၢႆငၢၼ်းၶွင်ၶဝ်ၵေႃႈ ၶႃႈႁဝ်းထၢင်ႇလႆႈယၢင်ႇၼၼ်ၼႃႇ။ ၵေႃႈလီဝႃႈ မၼ်းၶိုဝ်းၸွင်ႇၵေႃႈဢမ်ႇၸၢင်ႈလႄႈ။ ပေႃးမိူဝ်ႈတၼ်းတႄႉၵေႃႈဝႃႈ ဢူႈထဝ်ႈၼႆႉမႃး မၼ်း ၸူဝ်ႈၶၢဝ်းၶိုၼ်းၼႆႉ မၼ်းမႃးလီႁွႆႈပေႃးၼႃႇ။ မၼ်း ၸဝ်ႈၵူဝ်မၼ်းၵေႃႈယူႇလီမႃး ၵႆႉပဵၼ်မၼ်းၼႃႇ ပေႃးပဵၼ်မႃး မၼ်းမွၵ်ႇပိူၼ်ႈၼေႃႈ။ မွၵ်ႇၵူႈမွၵ်ႇလၢၼ်။ ၼႆႉ ပီႈၶႃႈၵေႃႈမႃးလီလႄႈ မၼ်းၵူႈပွၵ်ႈၼႆႉ မၼ်းၵႆႉမႃးလီၶႃႈ။ လဵဝ်ၼႆႉ မၼ်းၵေႃႈသူမႃးလီၼႃႇ။ ၵွပ်ႈဝႃႈ မိူဝ်ႈၼႆႉၵေႃႈ တေႁဵတ်းၵၢၼ်ၼႂ်းမိူင်းၵႂၢမ်းယဵၼ်ၼႆႉ ၵွပ်ႈဝႃႈ မႃးမိူဝ်း လီဢူႈထဝ်ႈ မႃးမိူဝ်းၸိူဝ်း မႃးမိူဝ်းတႆးတူၺ်း ဢိတ်းလီယူႇ ၵွပ်ႈဝႃႈတႃႉ။ ယင်းႁၢမ်ႈမိူဝ်းမိူၼ်ၵၼ်ၼႃႇ။ မိူဝ်းၼၼ်ႉၵၼ်ယဝ်ႉၼႃႇ။ မိူဝ်းၵေႃႉလဵဝ်ၵေႃႈလႆႈၵႃႈ။ ၸႂ်ႉတူၺ်းၵေႃႈ လူဝ်ႇႁဵတ်းၵၢၼ် ႁဵတ်းၵၢၼ်ၸွမ်းငိုၼ်းၼႆႉ ပႂ်ႉမႂ်း ပေႃးဝႃႈမႂ်းမိူဝ်းတႆးမႃး မၼ်းယူႇလီၵိၼ်ဝၢၼ်ၶွင်ၸမ်ႉယင်း မၼ်းယူႇလီၵေႃႈမႂ်း ၵေႃႈၼၼ်ႉၵေႃႈ မိူဝ်းတူၺ်း မၼ်းပႆႇႁူႉလႄႈ ဝႃႈမၼ်းပဵၼ်ၼၢဝ် မၼ်းမႃးတႄႉၵေႃႈ ၼႆၶႂ်ႈဝႃႈမွၵ်ႈ လႆႈယူႇ ၼႂ်းလိူၼ်ပၢၼ်ၼႆႉ။ ဢေႃႈ တွင်းၶဝ်လဵင်ႉမႃႁူႉလဵဝ် ၶဝ်ၵေႃႈဢမ်ႇသူႈမိူဝ်းၼႆႉ။ ၵေႃႈမီးမႃႁိုဝ် တၢႆဝႃႈ မႃၼၼ်ႉ ယၢမ်ႈပဵၼ်ဝႃႈ ဢၢႆႈလမ် မၼ်းၵိၼ်ၵႆႇ။ ပေႃးၼၼ် မႃးမိူဝ်းတႆးဢူႈထဝ်ႈၵွၼ်ႇၼႆႉၼႃႇ မိူဝ်ႈၼႆႉ ၵဝ်ႁဵတ်းၵၢၼ်ၸွမ်းမိူင်းၸွမ်းယဵၼ်ၸိူင်ႉၼႆၵွၼ်ႇ။ ပေႃးမႃးၵၼ် ၶႂ်ႈမႃးၸွႆႈပီႈထၢၵ်ႈၵၼ်ၼၼ်ႉၼႃႇ။ မိူဝ်းၵွၼ်ႇ။ မႃးၸိူင်ႉၼႆၵေႃႈ ၼႆၵေႃႈ ပေႃးပဵၼ်လီႁဵတ်းၸိူင်ႉၼႆ ၶဝ်ၸွမ်းမိူင်းၸွမ်းယဵၼ် ပေႃးပဵၼ်လီမႃး ၵမ်း ဢဝ်ၸိုင်ႈၶဝ်ဝႆႉၼႂ်းၵမ်းၵွၼ်ႇ။ ၶုၼ်ၵေႃႈမႃးတီႈၼႆႈ ၼမ်ႉၽၵ်းၵေႃႈ သမ်ႉဝႃႈ တၼ်းလႆႈၵူတ်ႉၵူၼ်းၼႃႇ။ ၸႅပ်းၸႅပ်းၼေႃႈ ဢဝ်လႄႈ ဢဝ် ၽၵ်းယိူဝ်ႈၼၢင်းၶဵဝ်ၵေႃႈ ဢမ်ႇပႆႇထိုင်တႄႉတႄႉ မၢင်ပွၵ်ႈၵေႃႈ ၵေႃႈဢမ်ႇမီးယွၼ်းလႄႈ တီႈလႂ် ယၢၵ်ႈၵိၼ်တိၵ်းတိၵ်း ၶွင်ၸၢင်ႈႁႃၵိၼ် ၽၵ်းၵႃႈလႂ်လူး မိူင်းထႆးၼႃႇ။ ပေႃးလႆႈၵွတ်ႇ ဢဝ်ၵွတ်ႇတီႈ ၵႂႃႇဝၢၼ်ႈၼႆႉ ၶိင်းငိုၼ်းၼႆႉ ပျႃးၼႆႉ ဢမ်ႇမီးဢႃႈ မိူင်းထႆးၼႆႉ။ တၢင်းဝႃႈၵိၼ်ၼႆႉ တႄႉ တိၵ်းတိၵ်းတိၵ်းလဵဝ်။ ပဵၼ်မီးပူႇမီးမွၼ်ႇၼႆႉ ပိူၼ်ႈၵိၼ်ဢဝ်မွၼ်ႇလၢၼ်ႁဝ်းၼႆႉ မီးပူႇၵေႃႈ ၵူၼ်းမႃးလီမႃး ၸဝ်ႈၵေႃႈ ဢမ်ႇၵူဝ် လၵ်းၸၢမ်း မွၵ်ႇၶႆႈ ၵိၼ်ဢဝ်ႁူႉၼႆႉ ပဵၼ်ပႃးမႃး။ မီးလုၵ်ႈမီးလၢၼ် လုၵ်ႈမႃးၸႂ်ႈၵေႃႈ ၵေႃႈတၢႆမႃးလႄႈ ၵေႃႈတၼ်းၸႂ်ၵေႃႈယဝ်ႉ။ ဢူႈထဝ်ႈ ဢူႈထဝ်ႈ ဢူႈထဝ်ႈမီးယိူင်း မီးႁင်းလႃႈ။ မီး ၵေႃႈမီးယိူင်း ၵေႃႈယူႇလႆႈလႃႈ။ ဢေႃႈ ၸႂ်ႈၼႃႇ။ ယၢမ်းမိူဝ်ႈသိုၼ်း ပိူၼ်ႈၵေႃႈလီဝႃႈ ဢူႈထဝ်ႈသၢၼ်ၵူၺ်သၢၼ်ပႅင်း မၼ်းပႅတ်ႈယဝ်ႉၼႃႇ။ ယၢမ်းပဵၼ်ဝႃႈလၢႆဝၼ်းယဝ်ႉၼႃႇ။ ၵေႃႈမိူဝ်းၸႂ်ႉသူ သူၵေႃႈဢမ်ႇမႃးၸႂ်ႉၵဝ်ၼႃႇမေႃႈ။ ၶွင်ႁူႉလႄႈ ပဵၼ်မႃးလၢႆဝၼ်းယဝ်ႉၼႃႇ။ လိူၼ်ပၢႆ ဢိူဝ်ႈ။ ၵူၺ်းတၢႆၵေႃႈ သုမ်းတူဝ်ၼၼ်ႉ ၸႂ်ၵေႃႈၼၼ်ႉၼႃႇ။ ယင်းဢဝ်ထဝ်ႈ ၵေႃႈထဝ်ႈတၢမ်ႇပဵၼ်ႁင်း ၵႃႈပူၼ်ႉမႃးၼႆႉ မိူဝ်ႈလိူၼ်ပူၼ်ႉမၼ်းၶႃႈမႃးၼႆႉ ၶႃႈတၢမ်ႇၽၼ်းၼႃႇ ၸႂ်တၢမ်ႇတၢႆၼၼ်ႉ။ ပေႃးၼၼ် ဢူႈထဝ်ႈသမ်ႉပဵၼ်ႁိုဝ်လႃႇၼႃႇ။ ၸၢင်ႈပဵၼ်ႁိုဝ် ၵူၼ်းပဵၼ်ဢၼ်ၸိူင်ႉမိူဝ်းႁႃပီႈလႆႈၼၼ်ႉၼႃႇ။ ဢေႃႈ ပေႃးဢမ်ႇမီးမေႃယႃၵေႃႈ လႆႈမႃးသမ်ႉပၼ်ဢူႈထဝ်ႈႁဝ်း ပေႃးၼႃႇ။ မီးမေႃယႃတွင်းတဝ်ႈႁိူၼ်းႁွင်ႇၼႃႇ သမ်ႉပၼ်ၵဝ်ၼႆႉ ယႃၶီႈႁႄႈၵႂႃႇၼေႃႈ မႂ်းႁႂ်ႈႁူႉ။ ဢူဝ်ႈ ယင်းမီးသႃႇၵေႃႉလဵဝ်ဝႆႉၵၼ်ၼႃႇ။ မႃးတူၺ်းပေႃႈထဝ်ႈၼႆႉ။ မီးယင်းၵႂႃႇယင်းပႆ ၵေႃႈၵႂႃႇႁိူၼ်းပဵၼ်ၸမ်လႆႈဝႆႉ ၼႃႇ။ မႃးသူပ်းၼၵ်းမႃးလႄႈ ပေႃးမွၵ်ႇလုၵ်ႈမွၵ်ႇလၢၼ်လူး မွၵ်ႇၵေႃႉၼႆႉၵေႃႉၼၼ်ႉ မိူဝ်ႈၵႃႈ ႁဝ်းၵေႃႈသမ်ႉ ၵၢၼ်မၼ်းသုၵ်ႉဢိတ်းၼိုင်ႈ တေဢဝ်မႃးလႄႇမႃးၽႅဝ် ထၢင်ႇႁူႉလႆႈမႃး မၼ်းတေမိူဝ်ႈသိုၼ်းပုၼ်ႉၵၼ်။ ပေႃးၼၼ် ပီႈထၢၵ်ႈႁဝ်းၼႆႉ မိူင်းၵၢၼ်ႁိူၼ်းၵၢၼ်ယေးႁဝ်းၼႆႉ ပေႃးၶႃႈမႃးဝၢင်းလႆႈ တေတူၵ်းၸႂ် တေၼႅတ်ႈမႃးၵၼ်ၼႃႇ။ ဢူႈထဝ်ႈ ဝူၼ်ႉတူၺ်းၼႂ်းတူဝ်ၼႂ်းၸႂ်ၼႆႉ ၸွင်ႇဢၢပ်ႈလွတ်ႈႁႃႉ။ ပူၼ်ႉမႃးလိူၼ်ပၢႆၼႆႉ ပဵၼ်ၼႆတီႈၼႃႇ။ ပေႃးတေၺႃးယႃတွင်းမေႃယႃတွင်းတဝ်ႈ တီႈတီႈၼႆႈၵေႃႈ ၵူၺ်းဢမ်ႇၼႅတ်ႈလွတ်ႈဢွၵ်ႇမႃး။ ပေႃးမိူဝ်ႈလႂ် မိူဝ်ႈဢူႈထဝ်ႈဢမ်ႇလႅပ်ႈလွတ်ႈၵေႃႈ မွၵ်ႇႁဝ်း ဢူႈထဝ်ႈလၢၼ် ပီႈၼွင်ႉတေမွၵ်ႇၵၼ်မႃး သူမႃးတႆႈၵေႃႈ မွၵ်ႇၵၼ်ႁဝ်း။ ဢူႈၵႆႇဢူႈထဝ်ႈမီးလၢႆတူဝ် ပီႈမႅင်ႇ လုၵ်ႈယိင်းလၢႆတူဝ် လုၵ်ႈၸၢႆးလၢႆတူဝ်ၼႆ မွၵ်ႇၵၼ်ပေႃး ၼၼ်ႉ ဢၢႆႈၼွင်ႉၶဝ်မႃးတႆႈၵေႃႈလူး ဢၢႆႈၼွင်ႉၶဝ်မွၵ်ႇၵၼ် ၶဝ်ထၢင်ႇယုမ်ႇၼႆ တေလႆႈပဵၼ်သူပ်းပဵၼ်ၵႂၢမ်း ၶိတ်းမေႃးၵၼ်ၼႆ ၵၢမ်ႇၽူႈထဝ်ႈလၢၼ် မွၵ်ႇႁဝ်း။ ၸူးဢူႈထဝ်ႈ တိုၵ်ႉလၢတ်ႈၵႂၢမ်းလႆႈၼႆႉ ၵႂၢမ်းၽူႈဢူႈထဝ်ႈ ယၢမ်ႈတွၼ်ႈဢူႈထဝ်ႈသေ ဝၢႆးလိုၼ်းမႃး ႁဝ်းလႆႈၽိတ်းလႆႈမေႃးၵၼ်ၼႆ ပေႃးမွၵ်ႇလၢတ်ႈဝႆႉ။ ပေႃးၼၼ် ၶႃႈတေမိူဝ်းမွၵ်ႇပီႈထၢၵ်ႈႁဝ်းမႃးၵေႃႈ မွၵ်ႇပၼ်ႁဝ်းၼေႃႈ။ သိုဝ်ႈမႃးၸႂ်ႉၵေႃႈၼႃႇ သိုဝ်ႈၸႂ်ႉထိုင်ၵေႃႈလူးၼႃႇ ပေႃးၼၼ် သိုဝ်ႈၶႂ်ႈလႆႈႁူႉ ၶႂ်ႈလႆႈၵႂၢႆးၵေႃႈ ၵႂၢႆးလူး။ မၢင်ၵေႃႈၼႃႇ ဢူႈထဝ်ႈယၢမ်ႈတွၼ်ႈဢူႈထဝ်ႈယဝ်ႉၼႆ ဢူႈထဝ်ႈတေၸၢင်ႈဢဝ်ၵႂႃႇတွင်းမိူဝ်း ၸွင်ႇၶႂ်ႈတေပွႆႇလႃႈပွႆႇလိူင်ႇ ၶဝ်ႈထႅမ်ၶဝ်ႈၶိူဝ်း ၽႂ်ၶႂ်ႈဢဝ်ၵေႃႈဢဝ် ၽႂ်ၶႂ်ႈၵိၼ်ၵေႃႈၵိၼ် ၵေႃႈဢမ်ႇၸႂ်ႈ။ ၵေႃႈမွၵ်ႇၶဝ်ပီႈၼွင်ႉႁဝ်း လုၵ်ႈႁဝ်းလၢၼ်ၼၼ်ႉၼႃႇ ပေႃးတႃႇပွႆႇပႅတ်ႈလၢႆလၢႆ ဢူႈထဝ်ႈတေၸၢင်ႈဢဝ်ၵႂႃႇလူး။ ပေႃးၼၼ်ၵေႃႈ မႂ်းမွၵ်ႇၶဝ်မႃးတူၺ်းလႄႈ။ ပေႃးၼၼ် ၶႃႈပဵၼ်မိူဝ်း ၵူၺ်းၵႃႈ ၶႃႈၶႂ်ႈမွၵ်ႇဢူႈထဝ်ႈမဵဝ်းၼႃႇ။ ပေႃးဢူႈထဝ်ႈၸဵပ်းၼႆ ၼႅင်ႈၶႃႈႁၼ်မၼ်းၼႃႇ။ ၶႃႈလႅၼ်ႈၵေႃႈလႅၼ်ႈၼႃႇ ၼႅင်ႈၶႃႈမၼ်းၼႆႉ ၵူၺ်းၶႃႈပဵၼ်မွၵ်ႇၶဝ် ဢူႈထဝ်ႈၵေႃႈ ပေႃးဢူႈထဝ်ႈၼႅင်ႈၵေႃႈ ဢူႈထဝ်ႈၵေႃႈ ဢမ်ႇတွင်ႈမွၵ်ႇၶဝ်။ ၼၼ်ႉတႄႉၵေႃႈ တူၺ်းတူၺ်းပၼ်သူၵႃႈ။ မၼ်းၵေႃႈ ဢူႈထဝ်ႈ ၶႃႈပဵၼ်မိူဝ်းၵႂႃႇၼႃႇ ဝၼ်းၼၼ်ႉၼႃႇ ၶႂ်ႈမိူဝ်းမွၵ်ႇၶဝ်ၼႃႇ။ မိူဝ်းဝႆး မိူဝ်းဝႆး။ တၢင်းမိူဝ်းၼႃႇလူး မိူဝ်းဝႆး မိူဝ်းဝႆးတႄႉ ဢမ်ႇပေႃးတၢင်းၼႃႇ။ ပၼ်ၼၼ်တႄႉ ၶႃႈပႆတႃႇ ပႆဝၢၼ်ႈၼၼ်ႉယူႇ။